မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ ၽွတ်ႉၶၢတ်ႉ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 2 လိူၼ်သႅပ်ႉထႅမ်ႇပႃႇ လိူၼ်ထူၼ်ႈ 9 ပီ 2022။ ၼႂ်းတၢင်းၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၼွၵ်ႈမိူင်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ထႆႇဝၢၼ်ႇယိုဝ်းတရူၼ်းၶႄႇ ဢၼ်ပူၼ်ႉပႅၼ်ၶဝ်ႈၼႃႈၾႃႉ ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ဢေႃးၵၢတ်ႉ ပီ 2022 လိူၼ် 10 မႂ်ႇ 5 ၶမ်ႈ ပီတႆး 2116 ၼီႈၼၼ်ႉ မီးလၢႆးငၢၼ်းဢွၵ်ႇမႃးဝႃႈ တပ်ႉသိုၵ်းထႆႇဝၢၼ်ႇဝႃႈ လႆႈဢဝ်မၢၵ်ႇၵွင်ႈတႄႉ ယိုဝ်းတရူၼ်းတပ်ႉသိုၵ်းၶႄႇ ဢၼ်ပူၼ်ႉပႅၼ်ၶဝ်ႈၼႃႈၾႃႉထႆႇဝၢၼ်ႇၼၼ်ႉသေ လၢတ်ႈလႆႈဝႃႈ ပဵၼ်ပွၵ်ႈဢွၼ်တၢင်းသုတ်း ဢၼ်ထႆႇဝၢၼ်ႇမီးၵၢၼ်တုမ်ႉတွပ်ႇၶိုၼ်းၶႄႇၵႂႃႇၵမ်းသိုဝ်ႈၸိူင်ႉၼႆ။ ၽူႈတၢင်လၢတ်ႈၽၢႆႇတပ်ႉသိုၵ်းထႆႇဝၢၼ်ႇ ဢွၵ်ႇမႃးလၢတ်ႈဝႃႈ တရူၼ်းတပ်ႉသိုၵ်းၶႄႇၼၼ်ႉ ဝၢႆးသေထုၵ်ႇယိုဝ်းပၼ်ၽင်းယဝ်ႉ ၶိုၼ်းပွၵ်ႈမိူဝ်းၵမ်းလဵဝ်။ လိူဝ်သေၼၼ်ႉ တရူၼ်းၶႄႇၼၼ်ႉၵေႃႈ ယင်းၶဝ်ႈၸမ်ၵုၼ်ႇဢွၼ်ႇၵုၼ်ႇဢိတ်း ဢၼ်ထႆႇဝၢၼ်ႇၽွင်းငမ်းဝႆႉၼၼ်ႉ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ။ မိူဝ်ႈဢမ်ႇႁိုင်သင်ၼႆႉၵူၺ်း ၶဝ်ၵႂႃႇတီႈၵုၼ်ၶိမ်းမဵၼ်း လႄႈ လၢတ်ႈဝႃႈ ပဵၼ်ပွၵ်ႈဢွၼ်တၢင်း ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၼႂ်းၵၢၼ်ၽိုၵ်းၽွၼ်ႉတပ်ႉသိုၵ်းၶႄႇၼႆယူႇယဝ်ႉ။ ဢွၼ်တၢင်းတေမီးငဝ်းလၢႆးၸိူင်ႉၼႆမႃးၵေႃႈ ၸွမ်ၸိုင်ႈထႆႇဝၢၼ်ႇ လႆႈဢွၵ်ႇၶၢဝ်းတၢင်းၵႂႃႇတီႈၵုၼ်ၽႅင်းႁူး ပၼ်ၶႂၢင်ႉႁႂ်ႈတပ်ႉသိုၵ်းထႆႇဝၢၼ်ႇ ၸႂ်ႉၶၵ်ႉတွၼ်ႈၵၢၼ်ႁၢဝ်ႈႁႅင်းတေႃႇၶႄႇ ဢၼ်မႃးသေႃႇယူင်းၵဝ်းၸွမ်းၼၼ်ႉလႆႈ။ လိူဝ်သေၼၼ်ႉ ယင်းၸီႉသင်ႇႁႂ်ႈႁွင်ႈၵၢၼ်ၽၢႆႇၵႅတ်ႇၶႄထႆႇဝၢၼ်ႇ ၸႂ်ႉတိုဝ်းပိူင်ၵၢၼ်ၶိုၵ်ႉၶၵ်ႉလႄႈ ႁၢဝ်ႈႁႅင်းဝႆႉ တွၼ်ႈတႃႇၵႅတ်ႇၶႄထႆႇဝၢၼ်ႇဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ယိုဝ်းၽူႈၶဵၼ်သေ သေႃႇသူၼ်းၵႃႈႁိုဝ်ၵေႃႈ ႁဝ်းယိုင်ႈၶႅၼ်းတေလႆႈယူႇၼိမ်ဝႆႉ။ ႁဝ်းတေဢမ်ႇႁဵတ်းႁႂ်ႈမီးလွင်ႈၶဵင်ႈၶႅင် တေယိူၼ်ႉၵၼ်ႈဝႆႉယူႇ ၵူၺ်းၵႃႈ ဢမ်ႇၸႂ်ႈဝႃႈ တေဢမ်ႇတုမ်ႉတွပ်ႇသင်ၶိုၼ်းဝႃႈၼႆ။ ၽၢႆႇတၢင်းၽူႈလူင်ႉလႅၼ်ႇၶဝ်ၵေႃႈ တူၺ်းႁၼ်ဝႃႈ ငဝ်းလၢႆးထႆႇဝၢၼ်ႇလႄႈၶႄႇၼႆႉ ပဵၼ်ဢၼ်လီမႆႈၸႂ်ဝႆႉ ၵူဝ်ဝႃႈတေၸၢင်ႈမီးလွင်ႈတိုၵ်းတေႃးၵၼ်ၶိုၼ်ႈမႃးလႆႈလႄႈ သင်ပဵၼ်ၸိူင်ႉၼၼ်တႄႉၸိုင် တေဢမ်ႇၸၢင်ႈႁူၼ်လင်ၶိုၼ်းလႆႈယဝ်ႉ။ ၸွမ်းၼင်ႇငဝ်းလၢႆးဢၼ်ၶဵင်ႈၶႅင်တေႃႇၵၼ်ၶိုၼ်ႈမႃးတိၵ်းတိၵ်းၼႆႉ မီးတိုဝ်ႉတၢင်းတေပဵၼ်ၵႂႃႇလႆႈယူႇဝႃႈၼႆ။ လိူဝ်သေလွင်ႈတရူၼ်းယဝ်ႉ ယင်းမီးလၢႆးငၢၼ်းထႅင်ႈဝႃႈ တပ်ႉသိုၵ်းၶႄႇလႆႈသူင်ႇႁိူဝ်းမိၼ်ပွႆႇမၢၵ်ႇ H-6K လႄႈ ႁိူဝ်းမိၼ်တိုၵ်း ၶဝ်ႈၸမ်ၵုၼ်ထႆႇဝၢၼ်ႇ ဝၢႆးဢမေႇရိၵၢၼ်ႇ သူင်ႇႁိူဝ်းတိုၵ်းၶဝ်ႈၼႂ်းပိုၼ်ႉတီႈၵႅပ်ႈထႆႇဝၢၼ်ႇ လူၺ်ႈလွင်ႈတၢင်းဝႃႈ မီးလွင်ႈလွတ်ႈလႅဝ်း ၼႂ်းၵၢၼ်ဢွၵ်ႇၶၢဝ်းတၢင်း လူၺ်ႈသဵၼ်ႈတၢင်းၼမ်ႉၼႆၼၼ်ႉယူႇ။ ၵူၺ်းၵႃႈ ၶႄႇတႄႉလၢတ်ႈဝႃႈ ပဵၼ်ႁိူဝ်းမိၼ်လဵပ်ႈယၢမ်းၶဝ်ၵူၺ်းၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတမ်းၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။